မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးထွမ်ႇငိၼ်း ၵဵဝ်ႇၵပ်း ပိုၼ်းတႆးႁဝ်းၶႃႈၼႆႉၶႃႈၼေႃႈ။ ပိုၼ်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ် ၼႂ်းပပ်ႉ 7/2 ဝၼ်းၼိုင်ႈ ၼႆၶႃႈၼေႃႈ ဢဝ်မႃးလဝ်ႈလၢတ်ႈၼႄၵၼ်ၼႆၶႃႈဢေႃႈ။ ပပ်ႉ 7/2 ဝၼ်းၼိုင်ႈၼႆႉၵေႃႈ ၽူႈတႅမ်ႈၵေႃႈ တေပဵၼ်မႄႈၶူးၶိူဝ်းသႅၼ်ႁဝ်းၶႃႈ ပဵၼ်ၵူၼ်းတႅမ်ႈဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ထုၵ်ႇၸႂ်ထွမ်ႇယဝ်ႉလႄႈ ၵဵၵ်ႉၸႂ်ၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉ ၶျွင်ႈယူႇထုပ်ႉၶႃႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈထွမ်ႇၵႂႃႇယဝ်ႉၼႆၵေႃႈ ၵဵၵ်ႉၶႂ်ႈပၼ်ၼဵၼ်ပၼ်ႁႅင်း ၶႂ်ႈသိုဝ်ႉ ပပ်ႉပိုၼ်းတႆးႁဝ်းၶႃႈ 7/2 ဝၼ်းၼိုင်ႈၼႆၵေႃႈ ၵပ်းသိုပ်ႇသိုဝ်ႉလႆႈတီႈ မႄႈၶူးၶိူဝ်းသႅၼ်ႁဝ်းၶႃႈၼႆၶႃႈၼေႃႈ။ ဢွၼ်တၢင်းၵေႃႈ ယိၼ်းလီယိၼ်းၸူမ်း ၶွပ်ႈၶုၼ်ၶႃႈၼေႃႈ ယိၼ်းလီယိၼ်းၸူမ်းတၢင်ႇမုၼ် ဢၼ်မႄႈၶူးၶိူဝ်းသႅၼ်ႁဝ်းၶႃႈ လႆႈဝူၼ်ႉသေ သွၵ်ႈႁႃတႅမ်ႈတၢင်ႇဝႆႉ ပိုၼ်းတႆးႁဝ်းၶႃႈ တွၼ်ႈတႃႇ ႁႂ်ႈႁဝ်းၶႃႈ လုၵ်ႈလၢၼ် ပေႃးလႆႈႁူႉ တွၼ်ႈတႃႇတေဢဝ်ပဵၼ် တွၼ်ႈသွၼ်ႁဝ်းၶႃႈၵႂႃႇၼႆၶႃႈၼေႃႈ။ ၼင်ႇႁိုဝ် ၽိင်ႈငႄႈၽိင်ႈထုင်း လိၵ်ႈလၢႆး ပိုၼ်းႁဝ်းၶႃႈ တေဢမ်ႇႁၢႆၼၼ်ႉ မႄႈၶူးၶႃႈ လႆႈၶတ်းၸႂ်သေလႄႈ ႁဵတ်းဢွၵ်ႇပဵၼ်ပပ်ႉမႃးၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈ ၸင်ႇလႆႈဢဝ်မႃးပဵၼ် ႁဵတ်းပဵၼ်ဝီႇတီႇဢူဝ်ႇသေလႄႈ သၢင်ႈသဵင်သႂ်ႇဝႆႉ ပိုၼ်ၽႄႈဝႆႉတီႈၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ သူၼ်ၸႂ်ၶႂ်ႈထွမ်ႇၼႆၵေႃႈ ႁပ်ႉထွမ်ႇလႆႈတီႈၶျွင်ႈယူႇထုပ်ႉၶႃႈႁဝ်း သၵူႇဢိၼ်ႇဢွၼ်ႇလၢႆးၼႆၶႃႈၼေႃႈ ၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ တေၵႂႃႇ လွင်ႈတၢင်းမိူင်းတႆးၼႆၶႃႈၼေႃႈ တွၼ်ႈထီႉၼိုင်ႈၼႆၶႃႈ။ တွၼ်ႈထီႉၼိုင်ႈၵေႃႈ ၵဵဝ်ႇၵပ်းလွင်ႈမိူင်းတႆးၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ တေမီးၸိူင်ႉႁိုဝ်ၼႆ ႁဝ်းၶႃႈတေၶဝ်ႈၵႂႃႇ ႁပ်ႉထွမ်ႇငိၼ်းၸွမ်းၵၼ်ၶႃႈၼေႃႈ။ မိူင်းတႆးၼႆၶႃႈၼေႃႈ မိူင်းတႆးသႅၼ်းၼႆႉ ၸဵမ်မိူဝ်ႈပူၼ်ႉမႃး 1200 ပီပၢႆ တိုၼ်းပဵၼ်မိူင်းမီးၶုၼ် မီးၸဝ်ႈၾႃႉတႆးၽွင်းငမ်းမႃး။ မိူဝ်ႈတႄႇမီးၸဝ်ႈၾႃႉ 12 ၸဝ်ႈ ပဵၼ်မိူင်းၸဝ်ႈၾႃႉတႆးလၢၼ်ႉၸဝ်ႈၼၼ်ႉယဝ်ႉၼႆၶႃႈၼေႃႈ။ ၸဝ်ႈၾႃႉဢုပ်ႉပိူင်ႇတႅပ်းတတ်းမိူင်းၽႂ်မၼ်း ႁင်းၶေႃသေတႃႉ မိူဝ်ႈမီးလွင်ႈတၢင်းလႄႈ ၼႃႈၵၢၼ်ဢမ်ႇတႅပ်းတတ်းလႆႈၼၼ်ႉ တေလႆႈၶိုၼ်ႈၸူးၸဝ်ႈၾႃႉလူင် ဢၼ်ဢုပ်ႉပိူင်ႇဝႆႉၼိူဝ်ၸဝ်ႈၾႃႉ 11 ၸဝ်ႈၼၼ်ႉယဝ်ႉၼႆၶႃႈ။ မိူဝ်ႈၸဝ်ႈၾႃႉလူင်ဢမ်ႇတႅပ်းတတ်းလႆႈယဝ်ႉ သမ်ႉၶိုၼ်းထိုင်ၸဝ်ႈႁေႃသႅင်မိူင်းလၢၼ်ႉၸဝ်ႈ ပဵၼ်ပိူင်ၸဝ်ႈၾႃႉၽႂ်မၼ်း မီးသုၼ်ႇဢုပ်ႉပိူင်ႇထၢင်ႇႁၢင်ႈဝႆႉယူႇလႄႈ မိူင်းတႆးၼႆႉ ပဵၼ်မိူင်းၸဝ်ႈၾႃႉၽွင်းငမ်းမႃးၵေႃႈယႃႇ လႆႈဝႃႈပဵၼ်မိူင်းတုမ်လဵဝ်ၵၼ်မႃးၸဵမ်ၵွၼ်ႇယဝ်ႉ။ မိူင်းတုမ်လဵဝ်ၵၼ်ၼၼ်ႉ ၸဝ်ႈၾႃႉမိူင်းလႂ် ဢွၼ်ႁူဝ်ၵေႃႈ လႆႈၸိုဝ်ႈပဵၼ်ပၢၼ်ၼၼ်ႉလႄႈ မီးဝႆႉယူႇႁႃႈပၢၼ်ၼႆၶႃႈၼေႃႈ။ ပၢၼ်ထီႉၼိုင်ႈ ပၢၼ်မိူင်းတိူင်းၶေႃ တိူင်းၶေႃ AD 764 တေႃႇ ႁၼ်တေႃႇ 952 ဢၼ်ၼႆႉပဵၼ်ပၢၼ်မိူင်းတိူင်းၶေႃၼႆၶႃႈၼေႃႈ။ ပၢၼ်ထီႉသွင် ပၢၼ်သႅၼ်ၸေႈၼႆၶႃႈ AD တင်ႈတႄႇဢဝ် AD 957 တေႃႇထိုင် 1311 ဢၼ်ၼႆႉပဵၼ်ပၢၼ်သႅၼ်ၸေႈၼႆၶႃႈၼေႃႈ။ ပၢၼ်မိူင်းမၢဝ်းၸေႈလၢၼ်ႉ တင်ႈတႄႇ AD 1311 တေႃႇထိုင် 1405 ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ပၢၼ်မိူင်းမၢဝ်းၸေႈလၢၼ်ႉၼႆၶႃႈ။ တွၼ်ႈထီႉသီႇ မၢႆသီႇၵေႃႈ ပၢၼ်သႅၼ်ဝီၼႆၶႃႈၼေႃႈ။ ပၢၼ်သႅၼ်ဝီၼႆႉ တင်ႈတႄႇဢဝ် AD 1405 တေႃႇထိုင် 1752 ၼႆၶႃႈၼေႃႈ။ ဢၼ်ၼႆႉပဵၼ်ပၢၼ်သႅၼ်ဝီၼႆၶႃႈ။ မၢႆႁႃႈ ပၢၼ်မိူင်းၼၢႆး တင်ႈတႄႇဢဝ် AD 1752 တေႃႇထိုင် 1948 ဢၼ်ၼႆႉပဵၼ်ပၢၼ်မိူင်းၼၢႆးၼႆၶႃႈၼေႃႈ။ မိူဝ်ႈၸၢၼ်ႈပၢၼ်ၸဝ်ႈၾႃႉႁဝ်းၶႃႈဢုပ်ႉပိူင်ႇၼၼ်ႉ မီးဝႆႉယူႇႁႃႈပၢၼ်ၼႆၶႃႈၼေႃႈ။ AD 957 ႁၢၼ်ႉတေႃႇထိုင် 1563 ၼၼ်ႉ မိူင်းတႆးမီးၸဝ်ႈၾႃႉ 12 ၸဝ်ႈ။ ပၢၼ်လႂ်ၵေႃႈ ၸဝ်ႈၾႃႉမိူင်းၼၼ်ႉ ဢွၼ်ႁူဝ်ဝႆႉ 11 ၸဝ်ႈ။ ၾိင်ႈၽွင်းငမ်း ၽႄပဵၼ် 12 မိူင်းၼၼ်ႉ ပဵၼ်ၾိင်ႈၵဝ်ႇၵႄႇတႆးယဝ်ႉၼႆၶႃႈ။ 12 ၶုၼ်တႆး တူင်ႇၵိၼ်း ဝႅတ်ႉၼၢမ်းတွၼ်ႈၼိူဝ် 12 ပၼႃး ၸိူဝ်းၼၼ်ႉ ပဵၼ်ၽႅၼ်ႇလိၼ်တႆးမႃးယူႇယဝ်ႉၼႆၶႃႈ။ မိူင်းတႆးသႅၼ်း ပဵၼ်မိူင်းၼႂ်းလၢၼ်ႉၸဝ်ႈသေ ဢိူမ်ႈၸမ်မိူင်းပိဝ်ႇ မိူင်းပူးၵမ်ႇ ၸိူဝ်းပဵၼ်မိူင်းၽၢၵ်ႇတႂ်ႈ ၸိူဝ်းၼၼ်ႉလႄႈ လႆႈယူႇၵႄႈၵၢင်ၶဝ်သေ ၵပ်းသိုပ်ႇပၼ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးပဵၼ်တွၼ်ႈပဵၼ်တွၼ်ႈၼႆၶႃႈၼေႃႈ။ မၢၼ်ႈတႅမ်ႈဝႆႉၼႆၶႃႈ။ မၢၼ်ႈတႅမ်ႈဝႆႉ လွင်ႈတႄႇပိုၼ်းၶဝ်ၼၼ်ႉဝႃႈ ဢွၼ်တၢင်းသုတ်း ၶဝ်တႄႇပၢၼ် သရေႇၶိၼ်ႇတရႃႇ တီႈတၵွင်းၼႆၶႃႈၼေႃႈ၊ တီႈတၵွင်းၼႆၶႃႈ၊ တီႈတၵွင်း။ တၵွင်းသမ်ႉဝႃႈပဵၼ်ၵႂၢမ်းတႆး ဢၼ်မီးတီႈပွင်ႇဝႃႈ တႃႈၵွင်ၼႆၶႃႈၼေႃႈ။ ၼႆလႄႈ ပဵၼ်သၢၵ်ႈသေႇၼႄဝႆႉ လွင်ႈမိူဝ်ႈၶဝ်မႃးတႄႇပၢၼ်ၶုၼ်ၼၼ်ႉ တႆးမီးဝၢၼ်ႈမိူင်းၶိူင်ႇၶမ်ႉယဝ်ႉသေ မၢၼ်ႈမႃးပိုင်ႈဢိင်တႆးသေ သၢင်ႈဝၢၼ်ႈမိူင်းလႄႈ ၸိုဝ်ႈဝၢၼ်ႈဝဵင်းၶဝ် ပဵၼ်ၸိုဝ်ႈတႆးဝႆႉယဝ်ႉၼႆၶႃႈ။ မၢၼ်ႈၶဝ်ဝႃႈ ၶုၼ်ႁေႃၶမ်းပူးၵမ်ႇ ၵေႃႉထီႉသၢမ် ပိဝ်ႇၸေႃးထီးၼၼ်ႉ ၸိုဝ်ႈမၼ်းမီးတီႈပွင်ႇၵႂၢမ်းတႆးဝႃႈ ပိဝ်ႇၸဝ်ႈထီး ဢၼ်ပဵၼ်ၸဝ်ႈၶုၼ်မိူင်းပိဝ်ႇၼႆႉ ၼႆလႄႈ ပိဝ်ႇၸဝ်ႈထီးၵေႃႈ ပဵၼ်တႆးထႅင်ႈၵူၺ်းယဝ်ႉ။ ၶုၼ်ပူးၵမ်ႇမီး 55 သိုပ်ႇ၊ ၶိူဝ်းၶုၼ်တင်းမူတ်း ပဵၼ်သၢႆသိုပ်ႇ ၸိူဝ်ႉၶိူဝ်းပိဝ်ႇၸဝ်ႈထီးၵူၺ်းလႄႈ လၢတ်ႈလႆႈဝႃႈ ပူးၵမ်ႇပဵၼ်မိူင်းၶုၼ်တႆး ၽွင်းငမ်းမႃးယဝ်ႉၼႆၶႃႈ။ AD 1253 ၵူႇပလၢႆႇၶၢၼ်ႇ ဢွၼ်ႁူဝ်သိုၵ်း မုၼ်ႇၵူဝ်းမၼ်း မႃးတိုၵ်းလႄႈ မိူင်းလၢၼ်ႉၸဝ်ႈ လူႉပင်းၵႂႃႇၼႆၶႃႈၼေႃႈ။ တီႈပူးၵမ်ႇၵေႃႈ သၢႆသိုပ်ႇၶိူဝ်းႁိူၼ်းပိဝ်ႇၸဝ်ႈထီး ဢူၼ်ယွမ်းလူင်းၵႂႃႇယဝ်ႉ။ တႆးၸိူဝ်းလုၵ်ႉမိူင်းမၢဝ်းလူင်းၵႂႃႇ ယူႇဝႆႉၼႂ်းပူးၵမ်ႇၼၼ်ႉ ဢဵၼ်ႁႅင်းယႂ်ႇၶိုၼ်ႈမႃး။ မိူဝ်ႈၸဝ်ႈၾႃႉတႆးသႅၼ်းၼႆႉ ၸဝ်ႈသိူဝ်ၶၢၼ်ႇၾႃႉ AD 1311 ႁၢၼ်ႉတေႃႇထိုင် AD 365 ဢၼ်ပုၵ်းတင်ႈပဵၼ်ႁေႃသႅင်ၼင်ႇလၢၼ်ႉၸဝ်ႈထႅင်ႈ ၸူဝ်ႈမၼ်းၸဝ်ႈၼၼ်ႉ ပဵၼ်မိူင်းဢဵၼ်ႁႅင်းယႂ်ႇသေတႃႉ မိူဝ်ႈၸဝ်ႈဢမ်ႇမီးယဝ်ႉတႄႉ လႆႈၶၢမ်ႇၶႄႇၶဝ်ႈ ၸိမ်ယႃႉၵဝ်းလႄႈသင် ယွၼ်ႉသၢႆသိုပ်ႇၶုၼ်ပုတ်ႈ မၼ်းၸဝ်ႈၼၼ်ႉ ဢမ်ႇၵတ်ႉၶႅၼ်ႇလႄႈသင် ဢမ်ႇပုၵ်းတင်ႈပဵၼ်မိူင်းႁေႃသႅင်လႆႈထႅင်ႈ။ မိူင်းပူးၵမ်ႇၼၼ်ႉ ၶိူဝ်းႁိူၼ်းပိဝ်ႇၸဝ်ႈထီး ဢူၼ်ဝွတ်ႈၵႂႃႇသေ ဢႃႇၼႃႇမုၼ်ဢူး ၽႅဝ်ၼႂ်းမိူင်းတႆး သၢမ်ပီႈၼွင်ႉလႄႈ ၸူဝ်ႈၼႂ်း AD 1280 တေႃႇထိုင် 1554 ၼၼ်ႉ ပဵၼ်မႃးပၢၼ်တႆး သႅၼ်းၶဵတ်ႉၼႆၶႃႈၼေႃႈ ၽွင်းငမ်းႁေႃၶမ်းတွၼ်ႈၵၢင်ယူႇယဝ်ႉ။ မိူဝ်ႈလဵဝ် ၸဝ်ႈပိုၼ်းမၢၼ်ႈၵမ်ႈၽွင်ႈ ထဵင်ဝႃႈ ပၢၼ်ဢႃႇဝႃႉၼၼ်ႉ ဢမ်ႇၸႂ်ႈပၢၼ်တႆး ၼႆဝႆႉယူႇ။ လၢၼ်ႉၸဝ်ႈလူႉယဝ်ႉလႄႈ ၸဝ်ႈၾႃႉမိူင်းတႆးသႅၼ်းၵေႃႈ လႆႈႁူမ်ႈႁွမ်းႁဵတ်းၵေႃႉ မိူင်းႁေႃၶမ်းဢႃႇဝႃႉ ဢၼ်ၶုၼ်တႆးၽွင်းငမ်းယူႇၼၼ်ႉယဝ်ႉၼႆၶႃႈ။ လွင်ႈၵပ်းသိုပ်ႇႁေႃၶမ်းတႆးဢႃႇဝႃႉၼၼ်ႉ မိူၼ်မိူဝ်ႈပၢၼ်ၵပ်းသိုပ်ႇလၢၼ်ႉၸဝ်ႈၵူၺ်းၼႆၶႃႈၼေႃႈ။ မိူဝ်ႈပဵၼ်မႃး မီးမႃးလွင်ႈဢမ်ႇတႅတ်ႈတတ်း ဢမ်ႇႁဵတ်းသၢင်ႈလႆႈႁင်းၶေႃၼၼ်ႉ ပိုင်ႈႁေႃၶမ်းၸွႆႈထႅမ်ပၼ်။ မႅၼ်ႈမိူဝ်ႈပဵၼ်သိုၵ်းၵေႃႈ ႁူမ်ႈႁွမ်းတိုၵ်းၸွႆႈၵၼ်၊ မိူဝ်ႈၶူဝ်းၶွင်လၢၵ်ႇလၢႆးၶဝ်ထိူၵ်ႈၵေႃႈ သူင်ႇတွၼ်ႈၸူးၵၼ်၊ ပဵၼ်ၼင်ႇမိူင်းပီႈမိူင်းၼွင်ႉ ၸမ်ၸႂ်ၸွႆႈထႅမ် သူင်ႇတွၼ်ႈၸူးၵၼ်ၼၼ်ႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼမ်ႉၸႂ်ပီႈၼွင်ႉတႆးႁဝ်းၶႃႈ ၸဝ်ႈၾႃႉတႆးႁဝ်းၶႃႈ မိူဝ်ႈပၢၼ်ၼၼ်ႉၼႆၶႃႈၼေႃႈ။ မိူင်းတႆးၼႆႉ ယၢမ်ႈၵပ်းသိုပ်ႇႁဵတ်းၵေႃႉႁေႃၶမ်းမိူင်းတႆးမႃး ၸဵမ်မိူဝ်ႈပၢၼ်တႆးၽွင်းငမ်း ပူးၵမ်ႇဢႃႇဝႃႉၼၼ်ႉယဝ်ႉၼႆၶႃႈ။ လွင်ႈဢၼ်ၵပ်းသိုပ်ႇႁဵတ်းၵေႃႉႁေႃၶမ်းတွၼ်ႈတႂ်ႈၼၼ်ႉ ဢမ်ႇၸႂ်ႈပဵၼ်မိူင်းၶႃႈမိူင်းႁၢႆး ပဵၼ်မိူင်းပိုင်ႈဢိင်ၸွႆႈထႅမ်ႁႅင်းသိုၵ်း မႅၼ်ႈမိူဝ်ႈလူဝ်ႇၼၼ်ႉၵူၺ်း။ လွင်ႈဢုပ်ႉပိူင်ႇမိူင်းၽႂ်မၼ်းၵေႃႈ ၸဝ်ႈၾႃႉၶဝ်မီးသုၼ်ႇႁင်းၶေႃ။ ႁေႃၶမ်းမိူင်းတႂ်ႈၵေႃႈ မိူဝ်ႈမီးတၢင်းလူဝ်ႇၼၼ်ႉ ယွၼ်းႁႂ်ႈၸဝ်ႈၾႃႉၸွႆႈထႅမ်ပၼ် ဢမ်ႇမႃးၸိမ်ယႃႉၵဝ်းလွင်ႈၼႂ်းမိူင်းၵၼ်။ မိူဝ်ႈၶုၼ်မၢၼ်ႈဢမ်ႇၸွမ်းတြႃး ၶီႇၼိၵ်ႉတဵၵ်းတဵင်ၵဵပ်းၶွၼ်ႇ ႁႂ်ႈၸွႆႈသိုၵ်းႁၢဝ်ႈႁႅင်းၸိုင် ၸဝ်ႈၾႃႉၶဝ်တတ်းၶၢတ်ႇ လွင်ႈၵပ်းသိုပ်ႇႁဵတ်းၵေႃႉၶဝ်သေ လႆႈႁဵတ်းသိုၵ်းတေႃႇၵၼ်ၵေႃႈမီးမႃး။ မိူဝ်ႈ 1766 ၼၼ်ႉ ၸဝ်ႈၾႃႉမိူင်းၵွင်း မိူင်းယၢင်း သႅၼ်ဝီ ဢမ်ႇၶၢမ်ႇမၢၼ်ႈတဵၵ်းတဵင်လႄႈ ႁွင်ႉၶႄႇမႃးၸွႆႈတိုၵ်း။ 1850 ပၢၼ်ပူးၵမ်ႇ ပၢၼ်ၶုၼ်ပူႇၵမ်ႇၼၼ်ႉၼႆၶႃႈၼေႃႈ။ သႅၼ်ဝီဢမ်ႇၶၢမ်ႇသေ ၶုၼ်သၢင်ႇႁၢႆႉလုၵ်ႉတိုၵ်းၼႆၶႃႈ။ မိူဝ်ႈ 1883 ပၢၼ်တီႇပေႃးမိၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၸဝ်ႈၾႃႉမၢၼ်ႈၶႃႈၼေႃႈ၊ ၶုၼ်ႁေႃၶမ်းမၢၼ်ႈၶႃႈ။ ၼၼ်ႉ ၸဝ်ႈၾႃႉမိူင်းၼၢႆး ဢွၼ်ႁူဝ်ၸဝ်ႈၾႃႉမိူင်းၼွင် လွၵ်ႇၸွၵ်ႇတႅပ်းတၢႆသိုၵ်းႁေႃၶမ်းမၢၼ်ႈ ဢၼ်မႃးပႂ်ႉတီႈမိူင်းၼၢႆးၼၼ်ႉသေ ပၢႆႈၶၢမ်ႈၶူင်းၵႂႃႇၸူးၸဝ်ႈၾႃႉၵဵင်းတုင်ၼႆၶႃႈၼေႃႈ။ လွင်ႈဢၼ်မၢၼ်ႈတႅမ်ႈပိုၼ်းဝႃႈ မိူင်းတႆးပဵၼ်မိူင်းၶႃႈမိူင်းႁၢႆး လႆႈသၢၵ်ႈၽၢၼ်ႇတႃႇငိုၼ်းတွင်းၸူးၶုၼ်ႁေႃၶမ်းၶဝ် ၼႆၼၼ်ႉ ၶဝ်ယွင်ႈၵုင်ႇၶဝ်ၵူၺ်း။ မိူဝ်ႈၶုၼ်ႁေႃၶမ်းလူင်ၶဝ်ၼၼ်ႉ ဢမ်ႇၶိုၵ်ႉလိုၵ်ႉၵႃႈႁိုဝ် မိူင်းပူႇၵမ်ႇ ဢၼ်လိုဝ်းလင်လူင်လၢင်ၼႂ်းပိုၼ်းမၢၼ်ႈၶဝ်ၼၼ်ႉ ဢမ်ႇယႂ်ႇၵႂၢင်ႈၵႃႈႁိုဝ်။ ၼႃႈတူၵ်းၼႃႈဢွၵ်ႇ ၵႂၢင်ႈ 80 လၵ်း၊ ၼႃႈႁွင်ႇၼႃႈၸၢၼ်း ၵႂၢင်ႈ 200 လၵ်းၵူၺ်း။ မိူင်းႁေႃၶမ်းလူင်ၶဝ် ပီႇ တွင်ႇငူႇ ႁင်းသဝတီႇ ဢမ်ႇၼၼ်ၵေႃႈ ႁွင်ႉဝႃႈ ပၵူဝ်း ၼႆၼၼ်ႉ တူၺ်းႁၢင်ႈၽႅၼ်ႇလိၼ်ၵေႃႈ လႆႈႁၼ်ဝႃႈ တေႃႈတႄႉပဵၼ်ဝဵင်းဢွၼ်ႇ ဢိူမ်ႈၸမ်ၵၼ်ဝႆႉယူႇၵူၺ်း။ ယင်းဢမ်ႇၵၢင်ႈပဵင်းဝၢၼ်ႈမိူင်းၸဝ်ႈၾႃႉတႆးၼိုင်ႈၸဝ်ႈ။ ၽွင်းငမ်းၸဝ်ႈၾႃႉတႆးလႆႈသၢၵ်ႈၽၢၼ်ႇတႃႇငိုၼ်းတွင်းၶဝ် ၼႆၼၼ်ႉ ဢမ်ႇၸႂ်ႈ။ ပၢၼ်ၼၼ်ႉ ယင်းဢမ်ႇၸႂ်ႉၸၢႆႇငိုၼ်းၼႆၶႃႈၼေႃႈ။ လွင်ႈတႄႇမေႃႁဵတ်းၶႅပ်းငိုၼ်း ၸႂ်ႉၸၢႆႇတႅင်းၵႃးမႃး ၼႂ်းပၢၼ်ၸဝ်ႈမၢင်းတုင်းၵူၺ်း ယင်းဢမ်ႇထိုင်မႃးမိူင်းတႆး။ တႄႇလႆႈၸႂ်ႉငိုၼ်းႁဵတ်းဢွၵ်ႇ ၼႂ်းပၢၼ်ဢင်းၵိတ်ႉ ဢၼ်ႁဵတ်းဝႆႉပိူင်လဵဝ်ၵၼ်တင်းငိုၼ်းၸႂ်ႉၼႂ်းမိူင်းဢိၼ်းတီးယႃး ၸူးၼၼ်ႉယဝ်ႉၼႆၶႃႈၼေႃႈ။ ပၢၼ်ၸဝ်ႈၾႃႉႁဵတ်း ၵေႃႉၵပ်းသိုပ်ႇႁေႃၶမ်းမၢၼ်ႈၼၼ်ႉ ယင်းပႆႇမီးပိူင်ငိုၼ်းတွင်းမၵ်းမၼ်ႈ ၸႂ်ႉၸၢႆႇတေႃႇၵၼ် တိုၵ်ႉပဵၼ်ပၢၼ်ဢဝ်ၶူဝ်းၶွင်ၵူႈလႅၵ်ႈၵၼ်ၵူၺ်း။ ဢဝ်ၽၢၼ်ႇတႃႇငိုၼ်းတွင်း သၢၵ်ႈထိုင်ၵၼ်ၼႆၼၼ်ႉ ဢမ်ႇပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၼႄလၵ်းထၢၼ်ၼႆၶႃႈၼေႃႈ၊ သၢၵ်ႈသေႇလၵ်းထၢၼ်ဝႃႈ ၸဝ်ႈၾႃႉတႆးၼႆႉ ဢမ်ႇလႆႈသၢၵ်ႈၶွၼ်ႇ ဢမ်ႇလႆႈပၼ်ငိုၼ်းတီႈမၢၼ်ႈၶဝ်ၼႆၶႃႈ၊ ၸဝ်ႈၶုၼ်ႁေႃၶမ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႆႉ လၵ်းထၢၼ်သၢၵ်ႈသေႇမၼ်းၼႆၶႃႈ။ ၵူႈၸိူဝ်ႉၵူႈမဵဝ်း ပေႃးၶႃႈမီးလၵ်းထၢၼ်သၢၵ်ႈသေႇ မီးပိုၼ်းဝႆႉၼႆ ပိူၼ်ႈၵေႃႈတေမၢပ်ႇဢဝ်ႁဝ်းၶႃႈလႆႈငၢႆႈငၢႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇလႆႈၵဵပ်းသိမ်း ဢၢၼ်ႇတူၺ်းလူလွမ် ယဝ်ႉၵေႃႈ ပိုၼ်ၽႄႈၵၼ် ႁႂ်ႈပေႃးလႆႈႁူႉ ပီႈၼွင်ႉတႆးႁဝ်းၶႃႈ တီႈမၼ်းလုၵ်ႈလၢၼ်ႁဝ်းၶႃႈၼႆၶႃႈၼေႃႈ။ ပေႃးၶႃႈဢမ်ႇပိုၼ်ၽႄႈ ပေႃးၶႃႈၵဵပ်းဝႆႉ ဢမ်ႇလူဢမ်ႇဢၢၼ်ႇ ဢမ်ႇလဵပ်ႈႁဵၼ်းၼႆၵေႃႈ မၼ်းၵေႃႈတေႁၢႆၵႂႃႇလွႆးလွႆးၼႆၶႃႈၼေႃႈ။ ပေႃးဝႃႈ ၽိင်ႈထုင်းၶႃႈႁၢႆၼႆၵေႃႈ ၵူႈၸိူဝ်ႉၵူႈမဵဝ်းၵေႃႈ ႁၢႆၵႂႃႇၸွမ်းမူတ်းမူတ်းၼႆၶႃႈၼေႃႈ။ ၽိင်ႈထုင်းႁဝ်းၶႃႈ ၼႂ်းလမ်ႇလွင်ႈၼႆၶႃႈၼေႃႈ၊ လိၵ်ႈလၢႆးၵႂၢမ်းလၢတ်ႈႁဝ်းၶႃႈ ၼႂ်းလမ်ႇလွင်ႈတီႈသုတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလီလႆႈလဵပ်ႈႁဵၼ်း ႁူႉမေႃဝႆႉ ယဝ်ႉၵေႃႈ ဢဝ်ဢၢၼ်ႇၶႆႈၼႄၵၼ် ႁႂ်ႈလုၵ်ႈလၢၼ်ႁဝ်းၶႃႈ ပေႃးလႆႈႁူႉၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ လႆႈမႃးသိုပ်ႇၵႂႃႇထႅင်ႈၼႆၶႃႈၼေႃႈ။ ၶုၼ်ႁေႃၶမ်းဢၼ် ၶုၼ်ႁေႃၶမ်းလႄႈ ၸဝ်ႈၾႃႉၼႆႉၵေႃႈ ပဵၼ်ၶေႃဢၼ်ႁွင်ႉၶုၼ်ၽွင်းငမ်း မိူင်းၸၼ်ႉပဵင်းၵၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈတွင်းဝႆႉၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ ၽူႈထွမ်ႇၶလိပ်ႉသဵင်ဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ၸဝ်ႈၾႃႉၼႆႉ ဢမ်ႇပဵင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸၼ်ႉမၼ်းပဵင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း တေဝႃႈၸိူင်ႉၼၼ်ၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉၵေႃႈ တင်းၸဝ်ႈၾႃႉၼႆႉ ၸၼ်ႉမၼ်းပဵင်းၵၼ်ၼႆၶႃႈၼေႃႈ။ ၸဝ်ႈၾႃႉၼႆႉ ပဵၼ်ၵႂၢမ်းတႆးႁဝ်းၶႃႈၼႆၶႃႈၼေႃႈ။ ၶုၼ်ႁေႃၶမ်းၵေႃႈ ပဵၼ်ၵႂၢမ်းႁွင်ႉထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ၸဝ်ႈၾႃႉၵေႃႈ တၢင်းထႆးၵေႃႈ ႁွင်ႉဝႃႈၸဝ်ႈၾႃႉမိူၼ်ၵၼ်ၼေႃႈ။ ၽြႃး ၶဝ်ႁွင်ႉဝႃႈၸိူင်ႉၼၼ်ၶႃႈၼေႃႈ။ ၵေႃႈပဵၼ်ၸဝ်ႈမီးဢူႈမီးၽုင်း ၸၼ်ႉသုင်ၼၼ်ႉၶႃႈၼေႃႈ။ ဢေႃႈၶႃႈ ပိုၼ်းတႆးႁဝ်းၶႃႈၼႆႉၵေႃႈ ႁဝ်းၶႃႈတေၵိုတ်းယင်ႉလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈသိုပ်ႇၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ တိုၵ်ႉပဵၼ်တွၼ်ႈၼိုင်ႈယူႇၼႆၶႃႈၼေႃႈ။ တွၼ်ႈၼိုင်ႈ တွၼ်ႈမိူင်းတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပိုၼ်းတႆးႁဝ်းၶႃႈ တေဢမ်ႇႁူင်ႈဢမ်ႇႁၢႆ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉတေလႆႈႁၼ်ၼၼ်ႉၵေႃႈ ၸွမ်းၼင်ႇၶႃႈမီးၶၢဝ်းယၢမ်းသေ တေၶတ်းၸႂ်မႃးဢဝ်ပိုၼ်ၽႄႈပၼ် ၼႂ်းၶျွင်ႈယူႇထုပ်ႉၶႃႈၼႆႉ ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးလႆႈထွမ်ႇငိၼ်းသေလႄႈ ဢဝ်ၵဵပ်းဝႆႉ ၵႂႃႇမိူဝ်းလၢတ်ႈၼႄ ဢဝ်ၶႆႈၼႄလုၵ်ႈလၢၼ်ႁဝ်းၶႃႈၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈထုၵ်ႇၸႂ် ပဵၼ်တၢင်းႁူႉတၢင်းႁၼ်တွၼ်ႈသွၼ်ယူႇၼႆၵေႃႈ ဢဝ်ပိုၼ်ၽႄႈ ၵူတ်းလၢႆႉ ၵူတ်းသျႄး ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးလႆႈထွမ်ႇလႆႈႁူႉလႆႈငိၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းလႄႈ ပၼ်ႁႅင်းၸႂ်ၶႃႈႁဝ်းၼႆၶႃႈၼေႃႈ။ ပေႃးဝႃႈ ဢမ်ႇႁူႉဢမ်ႇပွင်ႇၸႂ်တီႈလႂ်ၼႆၵေႃႈ ၶွမ်းမႅၼ်ႉထၢမ်ၶဝ်ႈမႃးလႆႈ တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၵေႃႈ လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႂ်ႈၵပ်းသိုပ်ႇတွင်ႈထၢမ်သိုဝ်ႉ ပပ်ႉၼႆႉၼႆၵေႃႈ ၵပ်းသိုပ်ႇတွင်ႈထၢမ်သိုဝ်ႉလႆႈတီႈမႄႈၶူးၶိူဝ်းသႅၼ်ႁဝ်းၶႃႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵပ်းသိုပ်ႇမႃးတီႈၶႃႈၵေႃႈလႆႈၼႆၶႃႈၼေႃႈ တီႈၵွင်ႈၶေႃႈၵႂၢမ်း တီႈၶျွင်ႈယူႇထုပ်ႉၶႃႈၼႆႉၼႆၶႃႈၼေႃႈ တီႈၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈလႆႈၼႆၶႃႈၼေႃႈ။ ၶႃႈတေၵပ်းသိုပ်ႇပၼ်ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈၵေႃႈလႆႈၶႂ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေ တွင်ႈတၵ်ႉသေလႄႈ ၽၢတ်ႇယၢၼ်ၵၼ်မိူဝ်းၵႂႃႇၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်မႂ်ႇထႅင်ႈ ႁဝ်းၶႃႈၸင်ႇၵွႆႈမႃးသိုပ်ႇထႅင်ႈတွၼ်ႈသွင်ၼႆၶႃႈၼေႃႈ။ သိုပ်ႇပိုၼ်းတႆးႁဝ်းၶႃႈၵႂႃႇထႅင်ႈၼႆၶႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉ ပီႈၼွင်ႉၶႃႈ တီႈမႃးႁပ်ႉထွမ်ႇ ၶလိပ်ႉသဵင်ဝီႇတီႇဢူဝ်ႇ ပိုၼ်းတႆးႁဝ်းၶႃႈ 7211 ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈသိုပ်ႇၵႂႃႇထႅင်ႈ တွၼ်ႈသွင်ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၶႃႈ။ မႂ်ႇသုင်ၶႃႈ။